ထမ်းမႆးသီဢၼ်ၼႆႉမၼ်းႁၢႆ သီဢၼ်ၼႆႉမၼ်းမီးသဵၼ်ႈၶိတ်ႇၶိတ်ႇဝႆႉ မၼ်းၽင်လီ။ တူဝ်ယၢင်ႇတီႈၸဝ်ႈၶူးႁဵတ်းမႃး သမ်ႉမီးလႃႈၼႃႇ မၼ်းမီးလႄႈ ႁဝ်းလႃႈ ပေႃးမၼ်းမီး ႁိုင်ႁၢႆ ႁိုင်ႁၢႆ ႁဝ်းလူဝ်ႇဢၼ်ၼႆႉ ၶလိၵ်ႉၶႂႃ ဢမ်ႇၸႂ်ႈ ၵမ်းၼႃႇ ႁဝ်းလူဝ်ႇဢဝ်ၵမ်းၼႃႇ ႁဝ်းလူဝ်ႇႁဵတ်းႁိုင်ပဵၼ်ၼႆႉၶႃႈၼႃႇ ႁိုင်မဝ်း ႁိုင်ပဵၼ်ၸိူင်ႉၼႆ မဝ်းၼႆႉ ဢၼ်တူဝ်ၸီႉႁဝ်းၼႆႉ ႁိုင်ပဵၼ် ထိုင် 10 ၼႃးထီး မူတ်းဝေးလႃးႁႄႉ ဢဝ်မဝ်းမႃးႁဵတ်းၼႆၵွၼ်ႇၼႃႇၶႃႈၼႃႇ။ မဝ်းမႃးႁဵတ်းၼႆ ၵမ်းၼႆႉ ၶလိၵ်ႉၶႂႃ တဵၵ်းဢၼ်ၶႂႃတီႈမဝ်းႁဝ်း တဵၵ်းပုပ်ႉ ၼၼ်ႉတေၶိုၼ်ႈမႃးၼႆ။ ၶလိၵ်ႉၶႂႃၶိုၼ်ႈမႃး တေလိူၵ်ႈဢဝ်ဝႃႈ တေတတ်းၵေႃႈလႆႈ တေၶတ်းလွၵ်ႈၵေႃႈလႆႈ။ ဢၼ်ၼႆႉ ၸဝ်ႈၶူးတေၸႂ်ႉတတ်းၶႃႈၼႃႇ။ မီးၵိမ်းႁႆႈၼႆႉ တတ်း ၶိုပ်ႉ ႁၢႆၶႃႈ ႁၢႆၶႃႈ။ ၶလိၵ်ႉဢၼ်ၼႆႉၶိုၼ်း တဵၵ်းၼိဝ်ႉ ပၼ်ႁွႆႈ ၶလိၵ်ႉၶႂႃ တဵၵ်းဢၼ်ၶႂႃၶိုၼ်း မႃးၶိုၼ်း ဢဝ်ၵေႃႈမႃးဝၢင်းၶိုၼ်း။ ပေႃးတဵၵ်းဢၼ်ၶလိၵ်ႉၶႂႃၼႆႉ ၼႆ ႁဝ်းလူဝ်ႇႁိုင်ပဵၼ်ဢၼ်ၼႆႉၶႃႈၼႃႇ။ ဢၼ်ၼႆႉပဵၼ်တူဝ်လိၵ်ႈၶိုၼ်းၶႃႈၼႃႇ။ ဢေ ၼႆႉပဵၼ်တူဝ်လိၵ်ႈၶိုၼ်း။ ပေႃးမႃးပဵၼ်တူဝ်ပုင်ႇၼႆႉ ႁိုင်ပဵၼ်ပုင်ႇ ႁိုင်ပဵၼ်ရုပ်ႈၽၢပ်ႈ။ ႁဝ်းမႃးဢဝ်တီႈရုပ်ႈၽၢပ်ႈၼႃႇ တီႈရုပ်ႈၽၢပ်ႈပုပ်ႉ ရုပ်ႈၽၢပ်ႈပဵၼ်ရုပ်ႈၽၢပ်ႈ ပေႃးပဵၼ်ရုပ်ႈၽၢပ်ႈၼႆႉ ယၢင်ႇဢၼ်ၼႆႉႁၢႆၵႂႃႇ ႁၢႆၵႂႃႇ ဢၼ်သဵၼ်ႈၼႆႉ ရုပ်ႈၽၢပ်ႈသမ်ႉလဵၵ်ႉၼႃႇ ႁဝ်းတေမႃးၸၼ်တီႈၼႆႈ ပေႃးႁဝ်းတေၸၼ်ၼႃႇ ၶဵင်ႇယႂ်ႇဝႆႉၼႆႉ ပေႃးတေလိူၼ်ႈၵေႃႈ လိူၼ်ႈမႃးၼႆႉ ႁဝ်းတေႁႂ်ႈ ဢၼ်မဝ်းၼႆႉ မၼ်းလူဝ်ႇဢွၵ်ႇဢၼ်သီၸဵင်ႇၼႆႉၶႃႈၼႃႇ။ ၶႂ်ႈလႆႈၼႃႇ ၶႂ်ႈလႆႈၼႃႇ မဝ်းၼႆႉ ၶႂ်ႈလႆႈၼႃႇ။ ၸဝ်ႈၼႆႉ ပေႃးတေယေႃး ႁိုင်လဵၵ်ႉ ႁိုင်လဵၵ်ႉလႄႈ ၼႆႉ ပေႃးတေႁိုင်ယႂ်ႇ ၸၼ်တီႈၶၢင်ႈၼႆႉၶႃႈၼႃႇ ၸၼ်တီႈၶၢင်ႈၼႆႉၼႃႇ ၼႆႉၼႃႇ ဢူဝ်ႇၶေႇ ပဵၼ်ၼႆၶႃႈၼႃႇ။ ဢူဝ်ႇၶေႇ ဢၼ်ၼႆႉ ၼႃႈလႅၵ်ႈၶွင်ၸဝ်ႈၶူးႁဵတ်းယဝ်ႉ ၽႂ်ၸင်ႇယဝ်ႉတိူဝ်ႉ ၽႂ်ၸင်ႇယဝ်ႉၸိူင်ႉၼႆတိူဝ်ႉ ၽႂ်မီးပၼ်ႁႃၸိူင်ႉႁိုဝ် ႁဝ်းယူႇမႃး လူဝ်ႇမႃးယူႇၼႃႈလႅၵ်ႈဝႆႉၶႃႈၼေႃႈ ၼႃႈလႅၵ်ႈဝႆႉၶႃႈၼႃႇ ယူႇၼႃႈလႅၵ်ႈဝႆႉ ပေႃးၵူတ်းၼႃႈလႅၵ်ႈပုပ်ႉၼႆႉ ဢၼ်ၶိူင်ႈမိုဝ်းမၼ်းတေၶိုၼ်ႈမႃးတီႈၼႆႈၶႃႈလႄႈ ၶိူင်ႈမိုဝ်းမၼ်းတေၶိုၼ်ႈမႃးပၼ်တီႈၼႆႈ ၶိူင်ႈမိုဝ်း တႃႇတေ ပေႃး A ၼႆႉ မၢႆထိုင်ဝႃႈ ၽိမ်းလိၵ်ႈၼႃႇ ၵွင်ႈၶေႃႈၶႂၢမ်းၼႃႇ ပေႃးၶႂ်ႈႁူႉဝႃႈမၼ်းပဵၼ်ႁၢင်ႈၼႆ ႁဝ်းဢဝ်မဝ်းၸိၵ်းတီႈဢွၵ်ႇလိၵ်ႈထႆးမႃးပၼ်လႄႈ ၵွင်ႈၶေႃႈၶႂၢမ်း ၵွင်ႈၶေႃႈၶႂၢမ်းၼႃႇ မၼ်းတေဢွၵ်ႇမႃးဝႃႈ ၵွင်ႈၶေႃႈၶႂၢမ်းၼႃႇ။ ပေႃးႁဵတ်းယဝ်ႉ ၶွင်ၽႂ်ၶွင်မၼ်းၼႃႇ ၵမ်းမႃးၼႆႉ လူဝ်ႇသူင်ႇငၢၼ်းၸဝ်ႈၶူးၼႃႇ ႁဵတ်းယဝ်ႉ ၵမ်းမႃးသဵပ်ႉပႆသူင်ႇမႃးၼႃႇ။ ဢူဝ်ႇၶေႇမႄႈၸႃႉ။ ဢူဝ်ႇၶေႇၶႃႈ။ ဢၼ်ၼႆႉ ပေႃးဢၼ်ၼႆႉယဝ်ႉဢႃႈ ၽႂ်ၸင်ႇယဝ်ႉတိူဝ်ႉ ဢၼ်ထီႉၼိုင်ႈၼႆႉ ႁဵတ်းဝႆႉၼႃႇ ဝေးလႃး တင်း 7 ၼႃးထီး မူတ်းဝေးလႃး။ ဢူဝ်ႇၶႃႈ တၢင်းၼိူဝ်ၼၼ်ႉလႆႈယဝ်ႉၶႃႈ ထႅဝ်တႂ်ႈၼၼ်ႉလႆႈယဝ်ႉၶႃႈ။ ႁဵတ်းတႅမ်ႈပဵၼ်လိၵ်ႈတႆးၼႆႉ မၼ်းလႆႈလိၵ်ႈတႆးဢေႃႈ။ လိၵ်ႈႁင်းၵေႃႈလႆႈ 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 ၶေႃႁႂ်ႈႁဵတ်းမိူၼ်ၸိူင်ႉၼႆ။ ၶႃႈ ဢၼ်ပဵၼ်သီ ၵေႃႈလႃႈ တင်း ၶေႃႈလႃႈ တင်းၼႆႉ ဢၼ်လႂ်ၶႃႈၵေႃႈ ဢၼ်လိူင်လိူင်ႁႃႉ ၵွပ်ႇမၼ်းၼႃႇ။ ဢၼ်ၸဝ်ႈၶူးဢဝ်ဝၢင်းဝႆႉတီႈပဵၼ်ၵရၢတ်ႇၼၼ်ႉၶႃႈ။ ဢၼ်ၼႆႉႁႃႉ။ ဢေႃႈ ဢၼ်ပဵၼ်သီသီၼႆႉ တႄႇဝႃႈ ႁၢင်ႈပေႃးၶဝ်ႈမႃးၼႂ်းၼိဝ်ႉၼႆႉ မၼ်းတေပဵၼ်သီၶၢဝ်ဝႆႉႁၢင်ႈႁိုဝ်လႃႇ ႁၢင်ႈႁဝ်းမၼ်းမီးသီၸိူင်ႉၸဝ်ႈၶူးၶႃႈၼႃႇ။ မီးဢိူဝ်ႈ မီးဢိူဝ်ႈ လိူၵ်ႈဢဝ်ရုပ်ႈပႅပ်ႇမၼ်းၼႃႇ။ ပေႃးမႃးတီႈၼႆႈ မႃးတီႈဢွၵ်ႇပႅပ်ႇၼႆႉ ၼႆႉ တီႈဢွၵ်ႇပႅပ်ႇၼႆႉ ၸွင်ႇႁၼ် တေႃႈၸဝ်ႈၶူးၵူတ်းၼႆႉၼႃႇ ၼႆႉ တီႈဢွၵ်ႇပႅပ်ႇၼႆႉ မၼ်းပဵၼ်ၽႃႇသႃႇဢင်းၵိတ်ႉဢေႃႈၶႃႈ ႁၢင်ႈၶႃႈ။ ဢေႃႈ မၼ်းၵေႃႈ ဢၼ်ထီႉသၢမ်လႄႈ ၼပ်ႉမႃး ၼိုင်ႈ သွင် သၢမ် ဢၼ်ထီႉသၢမ်ဢႃႈ ဢၼ်ထီႉသၢမ် မၼ်းတေၶဵၼ်ဝႃႈ တီႇသၢႆႇ တီႇသၢႆႇ တီႇသၢႆႇၼႆႉ ပဵၼ်ပႅပ်ႇမၼ်း ပႅပ်ႇၶႂ်ႈလိူၵ်ႈၸိုဝ်ႈၵေႃႈလႆႈ ဢဝ်ၶႂ်ႈလိူၵ်ႈၸိုဝ်ႈၵေႃႈလႆႈ သူမ်မုတ်ႉဝႃႈ ၸဝ်ႈၶူးဢဝ်ၼႆႉၵေႃႈလႆႈလႄႈ တီႈမႃး ဢဝ်ၼႆႉၵေႃႈလႆႈ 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 လႆႈမူတ်းဢႃႈ ၼႃႇ ဢဝ်ၼႆႉၵေႃႈလႆႈ။ ၵမ်းၼႆႉ ပေႃးဝႃႈႁဝ်းႁဵတ်းငၢၼ်း ပေႃးႁဝ်းႁဵတ်းငၢၼ်းၵႂႃႇၼမ်းသၼိူဝ်ၼႆႉၼႃႇ ယႃႇပေဢဝ်သီၶွင်သီၶဵဝ်ယၢင် ပေႃးႁဝ်းႁဵတ်းငၢၼ်းပဵၼ်တၢင်းၵၢၼ်ၼႆႉ လိၵ်ႈၼႆႉ ပိူၼ်ႈဢဝ်သီလႂ်ၵေႃႈသီၼၼ်ႉၼႃႇ သူၼ်ႇယႂ်ႇပိူၼ်ႈၸႂ်ႉလိၵ်ႈတူဝ်ၶၢဝ် တူဝ်လမ်ဢႃႈ မၼ်းတေႁၼ်ၶျတ်းၸဵၼ်ၼႃႇ ပေႃးငၢၼ်းတၢင်းၵၢၼ်ၼႃႇ ပေႃးႁဵတ်းလဵၼ်ႈႁဵတ်းလေႃႈၼႆႉ ပဵၼ်သင် ပေႃးတေႁဵတ်းၼၼ်ႉတႄႉၼႆႉ ဢၼ်သလၢႆးႁဝ်းၵေႃႈ လူဝ်ႇပဵၼ်တၢင်းၵၢၼ်ၼႆႉ။ ဢၼ်ၼႆႉ ပေႃးၵူတ်းဢၢၼ်ႇၵေႃႈ တေပဵၼ်သီလမ်သဵင်ႈမူတ်းယဝ်ႉၼႆႉ။ မၼ်းပဵၼ်ႁႂ်ႈၼႆၵႃႈ။ ၵေႃႈလႄႈ ပေႃးဢဝ်တူဝ်ၼႆႉၵေႃႈ တေပဵၼ်ႁႂ်ႈၼႆမူတ်းဢႃႈ။ ဢဝ်မႃးတီႈ ပိူၼ်ႈႁွင်ႉ တီႇသၢႆႇၼႃႇ တီႇသၢႆႇ ႁိုဝ် ဢဝ် ဢၼ်ထႆးဝႃႈ မႃးတီႈ တီႇသၢႆႇဢေႃႈၶႃႈ။ တႄႇဝႃႈ မိူဝ်ႈလဵဝ် မၼ်းၶႃႈၼႆႉ မၼ်း ၼၼ်ႉၼႃႇ ပိူၼ်ႈၸဝ်ႈၶူးလိူၵ်ႈၶႃႈၼႃႇ။ ၼွင်ႉမႃးတီႈ တီႇသၢႆႇၵေႃႈ မႃးတီႈမုမ်းတူဝ်ၼႆႉ မႃးတီႈမုမ်းတူဝ်ၼႆႉ ၵူတ်းႁႂ်ႈၼႆ မၼ်းတေမႃးႁႂ်ႈႁဝ်းလိူၵ်ႈလႄႈ မၼ်းတေမႃးႁႂ်ႈႁဝ်းလိူၵ်ႈ။ မႃးတီႈ တီႇသၢႆႇ ပဵၼ်ၶႅပ်းႁၢင်ႈၶႃႈၼၼ်ႉ။ ႁႃး ဢၼ်ႁဵတ်းႁိုဝ် ၶွမ်ႇပိဝ်ႇတိူဝ်ႇ ၸႂ်ႉၼႂ်းဢွပ်ႉၾိတ်ႉ ပဵၼ်ႁဵတ်းႁိုဝ် ပဵၼ်ၶႅပ်းႁၢင်ႈ ဢၼ်ၸဝ်ႈ ဢၼ်ၶလိၵ်ႉၶႂႃ ၶလိၵ်ႉၶႂႃၶိုၼ်ႈမႃး မၼ်းတေမီးၵၼ်ႉၵႆႉၼႆႉ ၶလိၵ်ႉၶႂႃၶိုၼ်ႈမႃး ႁဝ်းတေတတ်းပႅတ်ႈၵေႃႈလႆႈ တေၶတ်းလွၵ်ႈၵေႃႈလႆႈ။ ၵူၺ်းၵႃႈ ပေႃးႁဝ်းၶိုၼ်းဢဝ်မႃးဝၢင်းမႂ်ႇၶိုၼ်းလႄႈ ယုၵ်ႉတူဝ်ယၢင်ႇၼႃႇ ယုၵ်ႉတူဝ်ယၢင်ႇ ၶႂ်ႈႁဵတ်းတၢင်းၼႃႈ ဢၼ်ၼႆႉ တၢင်ႇႁၼ်ၵၼ်ႉၵႆႉတီႈၶႃႈၶိုၼ်ႈမႃးၼႆႉ တၢင်ႇႁၼ်ၶွင်ၶႃႈပႄႉ ႁၼ်ၼႃႇ ႁၼ်ၼႃႇ ၶႃႈပႄႉတေတတ်းပႅတ်ႈၼႃႇ တတ်းပႅတ်ႈ ၶႃႈပႄႉတတ်းပႅတ်ႈယဝ်ႉ ၼႆႉ ၶႃႈပႄႉတေမႃးဝၢင်းၶိုၼ်း ၶလိၵ်ႉၶႂႃ ၵူတ်းၶႂႃ ၶလိၵ်ႉၶႂႃၶိုၼ်ႈမႃး ၼႆႉ မၼ်းတေ ဢၼ်ၼႆႉ A ၼႆႉပဵၼ်တူဝ်လိၵ်ႈ ဢၼ်ၼႆႉပဵၼ်တူဝ်ပုင်ႇ ပုင်ႇၼႆႉလႄႈ ၶိုၼ်ႈမႃး ရုပ်ႉၽၢပ်ႈ ၼႆႉ ႁၢႆယဝ်ႉၼႃႇ ဢၼ်တူဝ်လႅင်လႅင်ႁၢႆယဝ်ႉၼႃႇ။ ဢဝ်တူဝ်ၼႆႉၵွၼ်ႇလႄႈ။ ဢူဝ်ႇၶေႇ ၽႂ်ထိုင်လႂ်ယဝ်ႉၶႃႈ ၽႂ်ထိုင်လႂ်ယဝ်ႉၶႃႈ။ ၸၢႆးဝၼ်းၼႆႉ ၵေႃႉလႂ်ၼႆႉ။ ဢၼ်ပဵၼ်သီလိူင်ၼၼ်ႉၶႃႈၼၼ်ႉ။ သီလိူင်ႁႃႉ။ ႁိုဝ်ၶႃႈၼၼ်ႉ သီလိူင်ၼၼ်ႉ ဢေႃႈ။ ဢူဝ်ႇၶေႇ ဢူဝ်ႇၶေႇ မီးၵူၼ်းထၢမ်မႃးႁႄႉ ၵူၼ်းထၢမ်ၼႆႉ သတႅင်းဝႃႈႁူႉႁႃႉ။ မီးၵူၼ်းထၢမ်မႃးဝႃႈ ၸႂ်လီဢိတ်းၼႃႇ။ ဢၼ်ၶွင်ၼွင်ႉထဵမ် ဢၼ်တီႇသၢႆႉၼင်ႇလႂ်တိူဝ်ႉ ဢဝ်လႂ်ၵေႃႈလႆႈ ဢမ်ႇတွင်ႈမိူၼ် ဢမ်ႇၸမ်ႇပဵၼ်တွင်ႈမိူၼ်ၸဝ်ႈၶူး။ ဢူဝ်ႇၶေႇၼႃႇ ဢၼ်တူဝ်သီလိူင်ၼႆႉ မၼ်းႁဵတ်းၼႆလႄႈ တူဝ်သီလိူင်ၼႆႉ ၽႂ်ထၢမ်ၼႆႉ ၽႂ်ထၢမ်မႃး။ သုၽၵႃႉ။ သုၽၵႃႉၼေႃႈ။ ဢူဝ်ႇၶေႇ ၵမ်းသီလိူင် ၵမ်း ၶႃႈပႄႉတေႁဵတ်းၼႄတင်းဢၼ်ၼႃႇ သီလိူင်ၼႆႉၼေႃႈ။ ၶႃႈ မၼ်းတေဢွၵ်ႇမႃးပဵၼ်ၸိူင်ႉၼႆၶႃႈ။ သီလိူင်တူဝ်ၼႆႉၼႃႇ ၸဝ်ႈၶူး ပေႃးႁဝ်းတေၵူတ်းတႅမ်ႈၼႆႉ ၵမ်းၼႃႇ ၶႃႈပႄႉလူပ်ႉၼႂ်းပႅတ်ႈၵွၼ်ႇၼႃႇၼေႃႈ ၶႃႈပႄႉတေလူပ်ႉၼႂ်းပႅတ်ႈၼႃႇ ၽႂ်ဢမ်ႇတၼ်းတူၺ်းမႃးၼႃႇ ပႅတ်ႈပႅတ်ႈၵွၼ်ႇၼႃႇ ပႅတ်ႈပႅတ်ႈ ၵမ်းၼႆႉ မႃးၼႃႈလႅၵ်ႈၼႃႇၶႃႈ မႃးၼႃႈလႅၵ်ႈၼႆႉ ၼႃႈလႅၵ်ႈပု๊ပ် ပုမ်ႇႁူမ်ႈၼႆႉ ဢဝ်မႃးၵူတ်းတီႈၼႆႈ ၵွင်ႈၶေႃႈၶႂၢမ်း ၵူတ်းတူဝ်ၼႆႉ ပု๊ပ် ပဵၼ်ၼႆၼႃႇ ပု๊ပ် ပဵၼ်ၼႆ တူဝ်ၼႆႉၼႆႉၶႃႈ ပဵၼ်ၽႅတ်ႈပႅတ်ႈလႄႈ တူဝ်ဢၼ်ၵွပ်ႇမၼ်းၼႆႉ ဢၼ်တီႈမၼ်းမႃးၼႆႉ ၵမ်းၼႆႉ ၶွမ်ႇပိဝ်ႇတိူဝ်ႇ ၵမ်းၼႃႇ သေႃးရီႇ သေႃးရီႇ ၶႂ်ႈတိုၼ်ႇတဵၼ်ႈဝႆႉ သွၼ်ၽႂ်ပွၵ်ႈလႆႈၶႃႈ ပႅတ်ႈၼႃႇ။ ဢၼ်ၼႆႉ ႁိုင်ယႂ်ႇ တီႈၼႆႈ ၶွမ်ႇပိဝ်ႇတိူဝ်ႇၼႆႉ တီႈၼႆႈၼေႃႈ ၶွမ်ႇပိဝ်ႇတိူဝ်ႇ for ICI Office ၼႃႇ တူဝ်ယႂ်ႇၵိၼ်း တူဝ်ယႂ်ႇၵေႃႈ ႁဵတ်းႁိုင်လဵၵ်ႉ ပု๊ပ် ပု๊ပ် ပု๊ပ်။ ၶူးၶႃႈ ဢေႃႈ တူဝ်သတႅင်မေႇၼူႇၼႂ်းၶွမ်း မၼ်းတေပဵၼ်ၽႃႇသႃႇဢင်းၵိတ်ႉ တေႁႂ်ႈမၼ်းပဵၼ်ၽႃႇသႃႇထႆးၼၼ်ႉ ပဵၼ်တီႈလႂ်ၶႃႈၶူး။ ၼၼ်ႉၼႃႇ ဢမ်ႇလႆႈႁဵတ်းဝႆႉၵႃႈၼႂ်းၼၼ်ႉ ၼႆႉ ဢမ်ႇၸမ်ပဵၼ် ၼွင်ႉၶဝ်တူၺ်းၼႆႉ ပေႃးႁူမ်ႈၼႆႉ ၼပ်ႉ ၼိုင်ႈ သွင် သၢမ် မႃး ၼႃႇ တေႃႈလဵဝ်ၼႆႉ ဢဝ်မႃးၵူတ်းတူဝ်ႁူမ်ႈတူဝ်ၼိုင်ႈဝႆႉၵွၼ်ႇလႄႈ။ ပေႃးဢွၵ်ႇပႅပ်ႇ ပေႃးတီႇသၢႆႉၼႆႉၼႃႇ ဢွၵ်ႇပႅပ်ႇၵေႃႈၼႃႇ ဢဝ်ၼပ်ႉၼိုင်ႈမႃး ၼိုင်ႈ သွင် သၢမ် မႃးၵေႃႈလႆႈ။ ႁဝ်းတွင်းပႅပ်ႇပူဝ်ႇရၢၼ်ႇၼေႃႈ ၼိုင်ႈ သွင် သၢမ် မႃး။ ဢူဝ်ႇၶေႇ ၵမ်းၼႆႉ ၸဝ်ႈၶူးသင်ၵေႃႈ ၸူဝ်ႈၵႃႈ ၸူဝ်ႈၵႃႈ ဢူဝ်ႇၶေႇ ၵမ်းၸဝ်ႈၶူးတူၺ်းလႃႈ ၵေႃႈၸဝ်ႈၶူးဢၼ်ၵူတ်း ဢၼ်ၼႆႉ တွင်ႈယူႇတမ်ႇၼႅင်ႇႁူမ်ႈၶႃႈၼႃႇ တမ်ႇၼႅင်ႇၼၼ်ႉ ယူႇႁူမ်ႈဝႆႉၶႃႈၼႃႇ။ ဢေႃႈၶႃႈ။ ၵမ်းၼႆႉ ပု๊ပ်ၼႆႉ ၸဝ်ႈၶူးတေမႃးတူၺ်းၼႆႉ မႃးတူၺ်းၼႆႉ ဢၼ်တီႈမီးၵႂၢမ်းထႆးဝႃႈ เติมสี ဢၼ်ၼႆႉၶွင် ဢၼ်ၼႆႉထႅင်ႈသီ ထႅင်ႈသီ ရုပ်ႈရၢင်ႈ ပေႃးထႅင်ႈသီတူဝ်ၼႆႉၼႆႉ မၼ်းတေပဵၼ်တၢင်းၼႂ်းမၼ်း ထႅင်ႈသီ တေပဵၼ်တၢင်းၼႂ်းတူဝ်ၼႆႉမၼ်း ႁဝ်းဢမ်ႇဢဝ် ႁဝ်းဢမ်ႇဢဝ် ႁဝ်းတေၶႂ်ႈသီသဵၼ်ႈၼႆႉ ဢဝ်မႃးတႂ်ႈၼႆႉ ဢၼ်ထီႉသွင်ၼႆႉၶႃႈ တေမီးမိူၼ်ၶႄႇတၢၼ်ႇဝႆႉဢၼ်ၼႆႉ เส้นกรอบ ၼႆႉ ဝႃႈၵႂၢမ်းထႆးဝႃႈ เส้นกรอบรูปร่าง ဢဝ်မႃးၵူတ်းၼႆႉ ၵူတ်းၼႆႉ ဢၼ်ၼႆႉႁဝ်းတေဢဝ်သဵၼ်ႈ ဢၼ်ၼႆႉပဵၼ်သဵၼ်ႈၸိူင်ႉၼႆ မၼ်းတေမိူၼ်ဢၼ်တေႃႇတေႃႇၵၼ်ၼႃႇ။ ဢၼ်ၼႆႉႁဝ်းၶႂ်ႈလႆႈ ဢၼ်ယႂ်ႇဢၼ်လဵၵ်ႉၵေႃႈ မီးတီႈႁဝ်းဝႆႉ။ ၵမ်းၼႆႉၶႃႈ ပႆၶိုၼ်းဢဝ်တူဝ်ၼႆႉလႄႈ เส้นประ ၵႂၢမ်းထႆးဝႃႈ เส้นประ เส้นประ ၼႆႉ ဢဝ်တူဝ်ၼႆႉၵေႃႈလႆႈ ဢဝ်တူဝ်ၼႆႉ ပု๊ပ် မၼ်းယင်းလဵၵ်ႉယူႇၼႃႇ မၼ်းယင်းလဵၵ်ႉယူႇ ပေႃးလဵၵ်ႉမႃးတၢင်းၵမ်း မႃးတီႈသဵၼ်ႈၼမ်ႉၼၵ်းၼႆႉႁႃႉ မႃးတၢင်းၵမ်း ၼႆႉယႂ်ႇဢႃႉ ပု๊ပ် ဢူဝ်ႇၶေႇ မၼ်းပဵၼ်သီၶၢဝ် သီၶၢဝ်သမ်ႉမိူၼ်ၵၼ်ၼႆသဵင်ႈ ဝႃႈသီၶၢဝ်မိူၼ်ၵၼ်ၼႆ ႁဝ်းတေၶႂ်ႈတိူမ်းသီမၼ်း ႁဝ်းတိူမ်းသီၵၼ်ၼႃႇ မႃးၼႆႉၶႃႈၼႆႉ တိူမ်းသီမႃးၼႆႉၼႃႇၶႃႈ ၵူတ်းၼႆႉထႅင်ႈၵမ်းၼိုင်ႈ မႃးတီႈသီၼႆႉ ၶႂ်ႈဢဝ်သီလႂ် ဢဝ်သီလႂ်လႆႈမူတ်း ဢေႃႈၶႃႈ ဢဝ်ၵေႃႈမႃးဢဝ်သီၼႆႉ ပု๊ပ် ၼႆႉၵေႃႈလႄႈ ဢူဝ်ႇၶေႇ ဢဝ်ၽႂ်ဝႃႈ ထႅင်ႈ ဢေႃႈ မူတ်းဝေႇလႃး ၵမ်းၼႃႈ ၶဝ်ႈမႂ်ႇ ၶဝ်ႈမႂ်ႇ။ ယင်းမီးလိၼ်ႉၵႃႈၶႃႈ ၶႃႈပႆႇဢွၵ်ႇၵွၼ်ႇၼႃႇ ၵူဝ်ၸဝ်ႈၶွင်ပေႃႇရိသတ်းပွင်ႇ။